ႁဝ်းၶႃႈ မိူဝ်ႈၼႆႉ တေမႃးႁဵတ်းၼႄ လၢႆးႁဵတ်းတွၵ်ႇႁဵတ်းမၢႆ လၢႆးႁဵတ်းမွၵ်ႇလႄႈ လၢႆးႁဵတ်းလိူင်ၶဵဝ်လႅင်ၼႆႉၶႃႈၼေႃႈ။ ၼႆႉ ဢႅတ်ႉတွၵ်ႇ ဢၼ်တပ်ႉသုတ်း ႁဝ်းတေလႆႈၵႂႃႇၶိုၼ်းလင်မႃးၼႆႉၶႃႈ။ ၵၢင်ဝၼ်းၸၢႆး ဢမ်ႇမိူဝ်းလႅင်းငၢႆႈလုၵ်ႈလိူၼ် ဢမ်ႇမိူၼ်ၼင်ႇ ၽႂ်ၸိူဝ်းပိူၼ်ႈတႆႈထွင် ပွင်ႇၸႂ်ယဝ်ႉယိင်ႈ လပ်းသိင်ႇဢမ်ႇမိူဝ်းပၢင်လႅင်း ၵၢမ်ႇလႅင်းဢိင်ငွႆးၵူၺ်းလႄႈ လွင်ႈငွႆးႁူႉယူႇ ဢမ်ႇမၼ်ႈၸႂ်ၵေႃႉၼွင်ႉလႆႈ။ သၢႆလွမ်မူၼ်းၶိုၼ်းပဵၼ်ဝၼ်းလၢင်ႉ လွင်ႈတၢင်း တၢင်းႁႃႉၶဝ်လူႉလႅဝ် ဢမ်ႇၼင်ႇသူယိင်း ႁၵ်ႉၵေႃႉမႆႈလႅၼ်ၸၢႆးႁဝ်း ၶႂ်ႈၵဝ်းယွၵ်ႇလႅၼ်ႁဵတ်းၼႆ ပွင်ႇၸႂ်ႁူႉတူဝ် မၵ်ႉၶိုၼ်ႈၸႂ်ၶႅၼ်းၸဵပ်းလႅဝ်။ မိူဝ်ႈၼၼ်ႉ ယၢတ်ႈဢွၼ်ႇႁဝ်း ပဵၼ်ယွၼ်ႉပီႈပၼ်ၵမ်ႇႁႃႉ ဢမ်ႇၼၼ် ၼွင်ႉၸႂ်ၼမ်မိုဝ်း ယွၼ်းတၢင်းသဵင်ႈလႄႈ ၸင်ႇပဵၼ်မႃး ယၢပ်ႇၼႃႇဝႆႉ သူၼွင်ႉၼၢင်းၶဝ်ယႃႇလႅဝ် ၸႂ်ပဵၼ်သၼ်ႇၸဵပ်းၵႅၼ်ႇႁၢင်ႈၵေႃႈလဵဝ် တဝ်ႈၸႂ်ယဵၼ်ၶိုၼ်ႈ ယဵၼ်ပဵၼ်ယၢပ်ႇၵေႃႈမီးႁွႆး လၢပ်ႈယဝ်ႉဢမ်ႇႁၵ်ႉတၢင်းလႂ် ၼၢင်းယိင်းၸိုင်သူ ဢမ်ႇၸႂ်ႈၵေႃႈႁႂ်ႈလႄႈ။ မိူဝ်ႈၼၼ်ႉ ယၢတ်ႈဢွၼ်ႇႁဝ်း ပဵၼ်ယွၼ်ႉပီႈ ၽၢၼ်ငိုၼ်းၶမ်း ႁႃႉ ဢေႃႈ ၵေႃႈယွၼ်းမႃးၼႆႉ ဢမ်ႇၼၼ် ၼွင်ႉၸႂ်ၼမ် ႁဵတ်းပၼ် ႁဵတ်းၸွမ်း ၼႆႉၼေႃႈ။ တေၶဝ်ႈမႃးၼႃႈၼႆႉၶႃႈၼေႃႈ။ ယဝ်ႉၼႆႉၵေႃႈ မီးၼႂ်းပလေးသတူဝ်းၼႆႉၶႃႈ။ မီးတင်းဝႃႇသျိၼ်ႇၵဝ်ႇလႄႈ ဝႃႇသျိၼ်ႇမႂ်ႇၼႃႇ။ ဢၼ်ၼႆႉ ဢပွင်းၼႆႉၼႃႇ ဢပွင်းပဵၼ်ဢၼ်ၼႆႉ တုမ်ႇသီၶွင်မၼ်းၼႃႇ။ တီႈၶဝ်ႈမႃးၼႃႇ တီႈၶဝ်တေၶႂ်ႈၶၢႆဢၼ်ၼႆႉ မၼ်းပဵၼ်လၢတ်ႈ ဢၼ်ၼႆႉ ဢဝ်ၶႅပ်းဢဝ်ၽႃႈ လႄႈ သတိၵ်ႉၵိူဝ်ႇ တၢင်းၼႆႉ တေပဵၼ်ဢွၵ်ႇၼႆႉ တေလူတ်ႇမႃးၼႂ်းၸႂ် သီလႅင် ဢၼ်ၼႆႉ တေပဵၼ်ၼႆႉၵေႃႈလႄႈၵၼ် ၼႆႉၶႃႈ တေမႃးၼႃႈၼႆႉၶႃႈၼေႃႈ။ ၶဝ်ႈတီႈဢၼ်ၼႆႉၶႃႈၼႃႇ ၶဝ်ႈတီႈ ၵေႃႈပဵၼ်တီႈထႆးၵူႈဝၢၼ်ႈၼႆႉၶႃႈ ၵေႃႈပဵၼ်ဢၼ်ၵိတ်ႉတႄႉမိူၼ်ၵၼ်ၼေႃႈ။ ၼႆႉၶႃႈ ၶဝ်ႈမႃးတီႈၼႆႈၶႃႈၼေႃႈ။ ၼႆႉၶႃႈ တီႈသီလမ်လမ်ၼႆႉၶႃႈ ၶဝ်ႈမႃးတူဝ်သီၶႃႈၼေႃႈ သီလႅင်ၶႃႈၼေႃႈ လႅင်ၶဵဝ်လႅင်ၶႃႈၼေႃႈ။ ၵၢင်ဝၼ်း ၸၢႆး ဢမ်ႇမိူဝ်းလႅင်းငၢႆႈလုၵ်ႈလိူၼ် ၶဝ်ႈမႃးၼႃႈၼႆႉ ထႅင်ႈၵဝ်ႈၶႃႈ ပဵၼ်ၼႆႉ ၽႂ်ၸိူဝ်းပိူၼ်ႈတႆႈထွင် ပွင်ႇၸႂ်ႁဝ်း ၶဝ်ၼႆႉ ပေႃးဢဝ်မႃးဝၢင်းဢဝ်ၼႆ ပေႃးမၼ်းၸပ်းၵၼ်ယဝ်ႉၼႆ သႆႈၶေႃးၶဝ်တေဢမ်ႇလဵၵ်ႉဢႃႈ လဵၵ်ႉထႅင်ႈၼႃႇၼႃႇ။ ဢၼ်ၼႆႉ ၶႅင်မၼ်းတေဢွၵ်ႇမႃးထႅင်ႈ မိူၼ်ၼႆၶႃႈၼေႃႈ။ မိူၼ်ၼႆဢႃႈ မၼ်းတေလႆႈၵႂႃႇယွၼ်ႉၵပ်းၶႃႈ။ ဢၼ်ၼႆႉ ဢဝ်သီလႅင်ၶႃႈ သီလႅင်ၶႃႈ။ ၼႆႉၶႃႈၼေႃႈ ပဵၼ်ဢၼ်ၶႅမ်ႉလႅပ်ႈယဝ်ႉ ၵမ်းၼႆႉ ႁဝ်းမႃးသႂ်ႇတူဝ်ၼႆႉၵၼ် သီၶႃႈ သီၶၢဝ် ၸႂ်ၼိုင်ႈၼိုင်ႈၶႃႈၼေႃႈ။ ၸႂ်ႁွၼ်ႉ ၸႂ်မႆႈၼႆႉ တွင်ႈၸႂ်ယဵၼ်ယဵၼ် ၼႆၵေႃႈၶႃႈၼႃႇ။ ဢၼ်ၼႆႉ ပေႃးၶႂ်ႈဢဝ်ၶႅပ်းႁၢင်ႈမႃးသႂ်ႇၶႃႈၼႃႇ။ ၵၢင်ဝၼ်းၸၢႆး ဢမ်ႇမိူဝ်းလႅင်းငၢႆႈလုၵ်ႈလိူၼ် ဢမ်ႇမိူၼ်ၼင်ႇ ၽႂ်ၸိူဝ်းပိူၼ်ႈလႆႈထွင်ႇ ပွင်ႇၸႂ်ယဝ်ႉယိင်ႈ လပ်းသိင်ႇဢမ်ႇမိူဝ်းပၢင်လႅင်း ၵၢမ်ႇလႅင်းဢိင်ငွႆးၵူၺ်းလႄႈ ၼွင်ႉႁူၺ်ႈႁူႉယူႇ ဢမ်ႇမိူၼ်ၸိူင်ႉၵေႃႉၼွင်ႉလႆႈ သၢႆလွမ်မူၼ်ႈၶိုၼ်းပဵၼ်ဝၼ်းလင် ဢၼ်ၼႆႉ ၶႂ်ႈသႂ်ႇၼႃႈၵၢၵ်ႇမၼ်းၵေႃႈလႆႈယူႇၶႃႈၼေႃႈ။ ၶႂ်ႈတႅမ်ႈလိၵ်ႈမၼ်းၵေႃႈ တႅမ်ႈလိၵ်ႈ တႅမ်ႈလိၵ်ႈၼႆႉၵေႃႈလႆႈ တီႈၼႆႈၵေႃႈ